ၸဝ်ႈသင်ႇၶႃႇရႁၢၼ်းၶဝ် သုင်းသွမ်း 1 ဝၼ်းလၢႆပွၵ်ႈ။ ဢၼ်ၼႆႉၵေႃႈ ပေႃးမီးၵႂၢမ်းထၢမ်ၸိူင်ႉၼႆၼႆၵေႃႈ ၵႂၢမ်းတွပ်ႇမၼ်း ပီႈၼွင်ႉၶဝ် ၸိူဝ်းႁူႉၵေႃႈတေမီး ၸိူဝ်းဢမ်ႇႁူႉၵေႃႈတေမီးၶႃႈၼေႃႈ။ ၵွပ်ႈၼၼ်လႄႈ ပေႃးမီးၵႂၢမ်းထၢမ်ဝႃႈ ၸဝ်ႈသင်ႇၶႃႇရႁၢၼ်းၶဝ် သုင်းသွမ်း 1 ဝၼ်းလၢႆပွၵ်ႈၼႆ ၵႂၢမ်းတွပ်ႇမၼ်းၵေႃႈ တွပ်ႇဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ သုင်းသွမ်း 1 ဝၼ်း ၼိုင်ႈပွၵ်ႈ ၼိုင်ႈတႃႇလဵဝ်ဝႆႉၶႃႈၼေႃႈ။ ဢမ်ႇၸႂ်ႈသုင်းသွမ်း 1 ဝၼ်း သွင်ပွၵ်ႈ သွင်တႃႇ ၸိူင်ႉၼင်ႇၵၢပ်ႈပၢၼ်ယၢမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသင်ႇၶႃႇရႁၢၼ်းၶဝ် ၵၢပ်ႈပၢၼ်ယၢမ်းလဵဝ် ဢမ်ႇလႆႈသုင်းသွမ်း 1 ဝၼ်း ၼိုင်ႈတႃႇ ၸိူင်ႉၼင်ႇဢၼ်ၽြႃးပဵၼ်ၸဝ်ႈလႆႈပၼ်ႇၺၢတ်ႈဝႆႉၶႃႈၼေႃႈ။ ၶဝ်သုင်းသွမ်း 1 ဝၼ်း သွင်တႃႇၶႃႈ။ ၽြႃးပဵၼ်ၸဝ်ႈလႆႈတမ်းဝၢင်းသိၼ်ပႅတ်ႇဝႆႉ ၼႂ်းသိၼ်ပႅတ်ႇၼၼ်ႉ မီးဝႆႉဝႃႈ ဝိၵႃႇရၽေႃးၸၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢၼ်ၼၼ်ႉၶႃႈၼေႃႈ။ ပွင်ႇဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ တေဢမ်ႇလႆႈသုင်းသွမ်း ၼႂ်းယၢမ်းဝိၵႃႇရ တႄႇဢဝ်ယၢမ်းတဵင်ႈပၢႆၶႃႈၼေႃႈ၊ ယၢမ်းတဵင်ႈပၢႆ တေႃႇပေႃးထိုင်ယၢမ်းၶမ်ႈ၊ ယၢမ်းၶမ်ႈ တေႃႇပေႃးထိုင်ယၢမ်းၸဝ်ႉၶႃႈၼေႃႈ၊ တေႃႇပေႃးထိုင်ယၢမ်းၸဝ်ႉၵၢင်ၼႂ်ၶႃႈ။ ယဝ်ႉၵေႃႈ ပေႃးဝႃႈ ယၢမ်းၸဝ်ႉထိုင်မႃးၵေႃႈ ၸဝ်ႈရႁၢၼ်းၶဝ် တေဢွၵ်ႇႁႃတုင်းသွမ်း ဢွၵ်ႇႁႃၶၢမ်ႇသွမ်း ၸိူင်ႉၼၼ်ၶႃႈၼေႃႈ။ ၵမ်း မၢင်ၸဝ်ႈ မၢင်တူၼ် မၢင်ပႃးၵေႃႈ တေၵႂႃႇႁႃၶၢမ်ႇသွမ်း ၸဵဝ်းလႆႈၶႃႈၼေႃႈ။ ပေႃးၸဵဝ်းလႆႈၼႆၵေႃႈ ၸဵဝ်းလႆႈသုင်းၼၼ်ႉၶႃႈၼေႃႈ။ မၢင်ပႃးၵေႃႈ ၵႂႃႇမွၵ်ႈ 6 မူင်း ၸိူင်ႉၼႆၶႃႈၼေႃႈ။ ပေႃးဝႃႈ 7 မူင်း 8 မူင်းၵေႃႈ လႆႈမႃးယဝ်ႉ မႃးထိုင်ဝတ်ႉၶိုၼ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈ မၢင်ၸဝ်ႈမၢင်ပႃးၵေႃႈ ၵႂႃႇၵၢင်ဝၼ်းပူၼ်ႉလႃႈ 8 9 မူင်း ၸိူင်ႉၼႆၵေႃႈ ပႆႇၸၢင်ႈပႆႇလႆႈၼႆၵေႃႈ မီးၶႃႈၼေႃႈ။ လိူဝ်သေၼၼ်ႉ မၢင်ၸဝ်ႈမၢင်ပႃးၶဝ်ၵေႃႈ ၵႂႃႇတင်းဝၼ်း တေႃႇပေႃးထိုင်ဝၼ်းၸမ်တဵင်ႈၵေႃႈ ပႆႇလႆႈ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉလႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းၵေႃႈတေမီးလွင်ႈယၢပ်ႇ ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႃႇတေၵႂႃႇၶၢမ်ႇသွမ်းလႆႈ ၸဵဝ်းလႆႈသေ လႆႈၶိုၼ်းပွၵ်ႈမႃးသုင်းသွမ်းၼၼ်ႉ မၼ်းဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ၵွပ်ႈၼၼ်လႄႈ ၸင်ႇမီးဝႆႉဝႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ ၶၢဝ်းယၢမ်းသုင်းသွမ်းၶွင်ၶဝ်ၵေႃႈၶိုဝ်း ၼၼ်ႉၵေႃႈပဵၼ် တင်ႈတႄႇယၢမ်းၸဝ်ႉ တေႃႇပေႃးထိုင်ယၢမ်းတဵင်ႈၶႃႈၼေႃႈ။ ၼႂ်းယၢမ်းၸဝ်ႉ တေႃႇပေႃးထိုင်ယၢမ်းတဵင်ႈၼႆႉ တေသုင်းယၢမ်းလႂ်ၵေႃႈလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸဝ်ႈရႁၢၼ်းၶဝ်မၢင်ပႃး ပေႃးဢွၵ်ႇၵႂႃႇႁႃတုင်းသွမ်းယဝ်ႉ မၢင်ပႃးၵေႃႈၸဵဝ်းလႆႈ၊ ပေႃးၸဵဝ်းလႆႈၼႆၵေႃႈ ၸဵဝ်းလႆႈသုင်းၼၼ်ႉၶႃႈၼေႃႈ။ မၢင်ပႃးၵေႃႈ သမ်ႉဢမ်ႇၸဵဝ်းလႆႈ ၸိူင်ႉၼႆၵေႃႈ တေၼၢၼ်းလႆႈသုင်းဢိတ်းၼိုင်ႈၼႆၶႃႈၼေႃႈ၊ တေၼၢၼ်းလႆႈသုင်း။ မၢင်ပႃးၵေႃႈ ၼၢၼ်းလႆႈ ၸိူင်ႉၼႆၶႃႈၼေႃႈ။ ပေႃးဝႃႈၼၢၼ်းလႆႈၼႆၵေႃႈ တေလႆႈသုင်းၸမ်ၸမ်တဵင်ႈ ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းၶၢဝ်းယၢမ်းတင်ႈတႄႇၸဝ်ႉတေႃႇထိုင်တဵင်ႈ ၸဝ်ႈရႁၢၼ်းၶဝ်တေသုင်းယၢမ်းလႂ်ၵေႃႈလႆႈၶႃႈၼေႃႈ။ ဢမ်ႇၸႂ်ႈဝႃႈ ပေႃးယၢမ်းၸဝ်ႉၵေႃႈသုင်းတႃႇၼိုင်ႈ ယၢမ်းတဵင်ႈၵေႃႈသုင်းထႅင်ႈတႃႇၼိုင်ႈ ၸိူင်ႉၼႆ ဢမ်ႇၸႂ်ႈၶႃႈၼႃႇ။ ပေႃးဝႃႈၸဝ်ႈသင်ႇၶႃႇရႁၢၼ်းၶဝ်ၵႂႃႇတုင်းသွမ်းမႃးသေ မႃးသုင်းယဝ်ႉၼႆ မၼ်းလိူဝ်ၼႆ မၼ်းလိူဝ် သုင်းဢမ်ႇသဵင်ႈသေ လိူဝ်ဝႆႉ ဢၼ်လိူဝ်ၼၼ်ႉ ၵဵပ်းဝႆႉတႃႇၵၢင်ဝၼ်းတဵင်ႈၼႆၵေႃႈ ဢမ်ႇလႆႈၶႃႈၼႃႇ။ ၵွပ်ႈၼၼ်လႄႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ ပေႃးဝႃႈၶဝ်ၵႂႃႇတုင်းသွမ်းမႃး သုင်းသေယဝ်ႉ ဢမ်ႇသဵင်ႈ ၵဵပ်းဝႆႉၵေႃႈ ဢမ်ႇလႆႈၶႃႈ၊ တေလႆႈၸုၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ မီးတၵႃႇ မီးသတ်းလဵင်ႉ ၸွမ်းဝတ်ႉၸွမ်းၵျွင်းၵေႃႈ တေလႆႈၸုၼ်ႉပၼ်သတ်းလဵင်ႉ ၸုၼ်ႉပၼ်တၵႃႇၶဝ် ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ ပေႃးဝႃႈမႃးၼင်ႈသေ သုင်းသွမ်းယူႇယဝ်ႉၼႆ သုင်းၵႂႃႇသုင်းမႃး ၵိူဝ်မၼ်းၸၢင်သေ ထႅင်ႈၵိူဝ်ၼႆၵေႃႈ ဢမ်ႇလႆႈၶႃႈၼႃႇ။ တေလႆႈမႃးၸိူင်ႉႁိုဝ်ၵေႃႈ တေလႆႈၵိၼ်ၸိူင်ႉၼၼ်ၶႃႈ။ တေဢမ်ႇလႆႈမႃးထႅင်ႈၵိူဝ်ထႅင်ႈၸဵမ် တေဢမ်ႇလႆႈမႃးထႅင်ႈမီႇၵီႈမၼ်းထႅင်ႈၶႃႈ။ ယဝ်ႉၵေႃႈ ပေႃးဝႃႈသုင်းယဝ်ႉ တိုၵ်ႉသုင်းယူႇ ၵိူတ်ႇဝႃႈၼမ်ႉ ၶဝ်ႈၶမ်ၶေႃးႁဵတ်းၼႆၶႃႈၼေႃႈ၊ လုၵ်ႉၵႂႃႇၵိၼ်ၼမ်ႉႁဵတ်းၼႆ။ ပေႃးဝႃႈႁဝ်းၼင်ႈသေသုင်းယူႇ ပေႃးဝႃႈလုၵ်ႉၵႂႃႇယဝ်ႉ ႁဝ်းသုင်းပႆႇဢိမ်ႇၵေႃႈယဝ်ႉ ပႆႇယဝ်ႉၵေႃႈယဝ်ႉ ပေႃးဝႃႈလုၵ်ႉၵႂႃႇယဝ်ႉ လုၵ်ႉၶိုၼ်ႈယဝ်ႉၼႆ ပွင်ႇဝႃႈ သုင်းႁဝ်းၶိုၼ်းမႃးၵိၼ်ၶိုၼ်းဢမ်ႇလႆႈ သုင်းၶိုၼ်းဢမ်ႇလႆႈယဝ်ႉၶႃႈၼေႃႈ။ သင်ဝႃႈဢမ်ႇဢိမ်ႇၵေႃႈယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၵပ်းၸဝ်ႈသင်ႇၶႃႇယၢၼ်းၶဝ်ၼႆႉ တေလႆႈယူႇၼႂ်းသိၼ် တေလႆႈသုင်းဢႃႇႁႃႇရ တေလႆႈသုင်းၶဝ်ႈသွမ်း ၽၵ်းသွမ်း 1 ဝၼ်းၵေႃႈ ၼိုင်ႈပွၵ်ႈ ၼိုင်ႈတႃႇၵူၺ်း ဢမ်ႇၸႂ်ႈသွင်တႃႇၶႃႈၼေႃႈ။ ၸဝ်ႈရႁၢၼ်းသင်ႇၶႃႇမိူဝ်ႈလဵဝ်ၼႆႉ ၶဝ်ဢမ်ႇသုင်းၶႃႈ ၼိုင်ႈတႃႇ ၶဝ်သွင်တႃႇ မၢင်ၸဝ်ႈမၢင်ပႃး ၵိၼ်သၢမ်တႃႇၶႃႈၼေႃႈ။ ၵူၼ်းဢၼ်ၵိၼ်ၶဝ်ႈဝၼ်းၼိုင်ႈတႃႇ ဢၼ်ၼႆႉပဵၼ်ၸဝ်ႈသင်ႇၶႃႇယၢၼ်းၶဝ်ၶႃႈၼေႃႈ။ ဢၼ်ၵိၼ်ၶဝ်ႈဝၼ်းသွင်တႃႇၼႆႉ သမ်ႉပဵၼ်ၵူၼ်းႁိူၼ်း ၸိူင်ႉၼင်ႇသူၵဝ်ႁဝ်းၼႆႉ ၵိၼ်ၶဝ်ႈဝၼ်းသွင်တႃႇဝႆႉၶႃႈ ဢမ်ႇၸႂ်ႈသၢမ်တႃႇၶႃႈၼေႃႈ တီႈတႄႉမၼ်းၶႃႈ။ ၵူၺ်းၵႃႈ မဵဝ်းဢၼ်ၵိၼ်ယူႇတႃႇသေႇ ဢမ်ႇႁူႉၸၵ်းပေႃး ဢၼ်ၵိၼ်ယူႇတႃႇသေႇၸိူဝ်းၼႆႉ သမ်ႉပဵၼ်သတ်းတိရိတ်ႉသၢၼ်ႇၶႃႈ။ သတ်းတိရိတ်ႉသၢၼ်ႇၼႆႉ ပေႃးဝႃႈဢဝ်ယိူဝ်ႈ ဢဝ်ယႃႈ ဢဝ်ဢီႈသင် တၢင်းၵိၼ်ၵွင်ပၼ်မၼ်းၼႆႉ မၼ်းတေၵိၼ် ၵိၼ်ယဝ်ႉၵေႃႈၼွၼ်း ၼွၼ်းယဝ်ႉၵေႃႈၵိၼ် ၵိၼ်ယဝ်ႉၵေႃႈၵႂႃႇ ၵႂႃႇယဝ်ႉၵေႃႈမႃးၵိၼ် ႁဵတ်းၼႆ ၵိၼ်ယူႇတင်းဝၼ်းၶႃႈ သတ်းၶဝ်ၼႆႉၼႃႇ။ ၵူၼ်းႁဝ်းၼႆႉသမ်ႉ ဢမ်ႇၸႂ်ႈၼေႃႈ ၵိၼ်ယၢမ်းၸဝ်ႉလႄႈ ၵိၼ်ယၢမ်းၶမ်ႈ ၸိူင်ႉၼၼ်ၵူၺ်းၼႃႇ သွင်ပွၵ်ႈ။ ပေႃးပဵၼ်ၸဝ်ႈသင်ႇၶႃႇယၢၼ်းၶဝ်သမ်ႉ တေသုင်းယၢမ်းၸဝ်ႉ တေႃႇပေႃးထိုင်ယၢမ်းတဵင်ႈၼႆႉၵေႃႈ ၼိုင်ႈပွၵ်ႈဝႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ယၢမ်းၸဝ်ႉၼိုင်ႈပွၵ်ႈ ယၢမ်းတဵင်ႈၼိုင်ႈပွၵ်ႈၶႃႈ။ ဢၼ်ၵေႃႈ ယွၼ်းလၢတ်ႈထိုင်ပီႈၼွင်ႉၶဝ် ၸိူဝ်းပႆႇႁူႉၵေႃႈ ႁႂ်ႈလႆႈႁူႉၵၼ်ၶႃႈၼေႃႈ။ ၵူၺ်းၵႃႈ ဢမ်ႇမီးၶႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၸဝ်ႈသင်ႇၶႃႇယၢၼ်းၶဝ် ဢၼ်ႁဵတ်းၸွမ်းၵႂၢမ်းသင်ႇသွၼ်ၶွင်ၽြႃးပဵၼ်ၸဝ်ႈၼၼ်ႉ တိုၼ်းဢမ်ႇမီးလႃးလႃးၶႃႈၼေႃႈ။ မၼ်းမီးၼႆၵေႃႈ မၼ်းမီးဢေႇၼႃႇၶႃႈၼေႃႈ။ ၼႂ်း 100% ၼႆႉၵေႃႈ တေမီးၶိုင်ႈပိူဝ်ႇသႅၼ်ႉၶႃႈၼေႃႈ။ ၵူၼ်းဢၼ်ႁဵတ်းၸွမ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈၶႃႈ။ ၵွပ်ႈၼၼ်လႄႈ ႁဝ်းတေပႂ်ႉပႃး သႃႇသၼႃႇၶွင်ႁဝ်း ႁႂ်ႈၶိုၼ်ႈယႂ်ႇႁိူင်းၵႂႃႇမိူဝ်းၼႃႈ ဢၼ်ဝႃႈၼၼ်ႉ ႁဝ်းတေပိုင်ႈဢိင်ၸဝ်ႈသင်ႇၶႃႇယၢၼ်းၶဝ် မႃးသွၼ်ႁဝ်း ႁႂ်ႈႁဝ်းႁူႉၸႅင်ႈထမ်ႇမၼႆႉ ဢမ်ႇပဵၼ်လႆႈၶႃႈၼေႃႈ။ လိူဝ်သေဝႃႈ တူဝ်ႁဝ်းႁဵၼ်းႁူႉဢဝ်ႁင်းၵူၺ်းသေလႄႈ တူဝ်ႁဝ်းၼၼ်ႉ ၶိုၼ်းႁူႉၸႅင်ႈဢဝ်ႁင်းၵူၺ်းၵူၺ်းၶႃႈ။ ႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၶႃႈၼၼ်ႉ ပဵၼ်ၽူႈယုမ်ႇယမ်ၼပ်ႉထိုဝ် ပုတ်ႉထသႃႇသၼႃႇသေ ႁဝ်းၶႃႈၶႂ်ႈၸွႆႈႁႂ်ႈ သႃႇသၼႃႇၶွင်ၽြႃးပဵၼ်ၸဝ်ႈၼႆႉ ႁိူဝ်ႈႁိူင်းၼႆ ႁဝ်းတေလႆႈပိုင်ႈတူဝ်ႁဝ်းဝႆႉၶႃႈ။ ႁဝ်းၵႂႃႇပိုင်ႈၸဝ်ႈသင်ႇၶႃႇယၢၼ်းၶဝ် ၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉ ဢမ်ႇပဵၼ်လႆႈလႃးလႃးၶႃႈၼေႃႈ။ ၵွပ်ႈၼၼ်လႄႈ ၸဝ်ႈသင်ႇၶႃႇယၢၼ်းၶဝ် ယင်းဢမ်ႇႁဵတ်းၸွမ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈ ႁႂ်ႈသုင်းဢႃႇႁႃႇရ ၶဝ်ႈသွမ်းၽၵ်းသွမ်း 1 ဝၼ်း ၼိုင်ႈတႃႇ ၼိုင်ႈပွၵ်ႈဝႆႉၼႆ ဢမ်ႇမီးၸဝ်ႈလႂ်ပႃးလႂ် သုင်းသွမ်း 1 ဝၼ်း ၼိုင်ႈတႃႇ ၼိုင်ႈပွၵ်ႈၼႆ ဢမ်ႇမီးၶႃႈၼေႃႈ ၵၢပ်ႈပၢၼ်မိူဝ်ႈလဵဝ်။ မိူဝ်ႈၼၼ်ႉလႄႈ သူၵဝ်ႁဝ်းႁႃးတင်းသဵင်ႈ ပေႃးဝႃႈႁဝ်းၶႂ်ႈႁႂ်ႈသႃႇသၼႃႇၶွင်ၽြႃးပဵၼ်ၸဝ်ႈ ႁိူဝ်ႈႁိူင်းၼႆ ႁဝ်းတေလႆႈႁဵၼ်းႁူႉတီႈတူဝ်ႁဝ်း၊ ႁဝ်းတေလႆႈဢဝ်တူဝ်ႁဝ်းၵျၢင်ႉၵမ် ဢဝ်ႁင်းၵူၺ်း ႁဝ်းၸင်ႇတေႁူႉၸႅင်ႈဢဝ်ႁင်းၵူၺ်းၶႃႈ။ တႃႇႁဝ်းတေၵႂႃႇထွမ်ႇတြႃး ဢၼ်ၸဝ်ႈသင်ႇၶႃႇယၢၼ်းၶဝ် ၵမ်ႈၽွင်ႈၶႃႈၼေႃႈ ဢမ်ႇၸႂ်ႈဝႃႈတင်းမူတ်းၶႃႈ မႃးႁေႃးသင်ႇသွၼ်ၼႄႁဝ်းၼႆႉ ၶဝ်တေႁိုဝ်မႃးသင်ႇသွၼ်ႁဝ်းၶႃႈ။ တေႃႈၼင်ႇတူဝ်ၶဝ် ၶဝ်ယင်းဢမ်ႇၵျၢင်ႉၵမ်ၸွမ်းၶႃႈၼေႃႈ။ ၵွပ်ႈပိူဝ်ႈလွင်ႈၼႆႉသေလႄႈ ႁဝ်းတေလႆႈၸွႆႈလိူဝ်တူဝ်ႁဝ်း တႃႇႁဝ်းတေပိုင်ႈၸဝ်ႈသင်ႇၶႃႇယၢၼ်းၶဝ် ဢၼ်ၼၼ်ႉတႄႉ မၼ်းတေဢမ်ႇပူၼ်ႉလွတ်ႈတၢင်းတုၵ်ႉလႆႈၶႃႈၼေႃႈ။ လိူဝ်သေႁဝ်းပိုင်ႈၶိုၼ်းတူဝ်ႁဝ်းၵူၺ်းၼႆၶႃႈ။ ပေႃးဝႃႈႁဝ်းပိုင်ႈတူဝ်ႁဝ်းၵူၺ်းသေဢမ်ႇၵႃး ႁဝ်းတေလႆႈပိုင်ႈပႃးထမ်ႇမၶွင်ၽြႃးပဵၼ်ၸဝ်ႈၼႆၶႃႈၼေႃႈ။ ႁဝ်းတေလႆႈပိုင်ႈၸိူင်ႉႁိုဝ်ၼႆ ႁဝ်းတေလႆႈပိုင်ႈဝႃႈ ႁႂ်ႈႁဝ်းၼၼ်ႉမီးတၢင်းႁၼ်ထုၵ်ႇမႅၼ်ႈ တၢင်းဝူၼ်ႉထုၵ်ႇမႅၼ်ႈ လွင်ႈလၢတ်ႈၸႃထုၵ်ႇမႅၼ်ႈ လွင်ႈႁဵတ်းသၢင်ႈထုၵ်ႇမႅၼ်ႈ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ လွင်ႈၵျၢင်ႉၵမ်ထုၵ်ႇမႅၼ်ႈ လွင်ႈၶုၵ်းၶူၼ်ႉထုၵ်ႇမႅၼ်ႈ ယဝ်ႉၵေႃႈလွင်ႈတင်ႈၸႂ်မၼ်ႈထုၵ်ႇမႅၼ်ႈ ၸိူဝ်းၼႆႉ ဢၼ်ၼႆႉပဵၼ်ထမ်ႇမၶွင်ၽြႃးပဵၼ်ၸဝ်ႈ လႆႈသင်ႇသွၼ်ဝႆႉ ႁႂ်ႈႁဝ်းပႆၸွမ်းသဵၼ်ႈတၢင်းဢၼ်ၼႆႉၶႃႈၼေႃႈ။ လိူဝ်သေၼႆႉၵေႃႈ ႁဝ်းတေလႆႈပိုင်ႈတူဝ်ၸဝ်ႈၵဝ်ႇ ႁဝ်းတေလႆႈပိုင်ႈထမ်ႇမၶွင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလၢတ်ႈဝႃႈ ႁႂ်ႈဢဝ်ထမ်ႇမပဵၼ်ၾႆးပိူင်း လႄႈ ႁႂ်ႈဢဝ်တူဝ်ၵဝ်ႇပဵၼ်ၾႆးပိူင်း ပိူဝ်ႈႁႂ်ႈတူဝ်ၵဝ်ႇၼၼ်ႉ ႁွတ်ႈထိုင်တီႈၵတ်းယဵၼ်လႆႈၼႆ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉၸိူင်ႉၼင်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလႆႈလၢတ်ႈၵႂႃႇသေ ဢမ်ႇထုၵ်ႇမႅၼ်ႈ ၸွမ်းၼင်ႇတၢင်းဝူၼ်ႉၽႂ်ၽႂ်ၼႆၵေႃႈ ၶႅၼ်းတေႃႈယွမ်းၼွမ်းယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။